မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မွၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 6 လိူၼ်တီႇသႅမ်ႇပႃႇ ပီ 2023 ႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶၢဝ်းတၢင်း 1 လိူၼ်ပၢႆ ၵူၼ်းမိူင်းတႆး ပေႃးထွင်ႇတၢႆ 100 ပၢႆ လႄႈတင်း ၶၢဝ်ႇငၢဝ်းၼွၵ်ႈမိူင်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢိတ်ႇသရေး မႄႈၶွၵ်ႈ ပိုတ်းယိုဝ်းၼႂ်းၵႃႇၸႃႇ သင်ႇၵူၼ်းမိူင်းႁႂ်ႈၶၢႆႉဢွၵ်ႇၼႂ်းပိုၼ်ႉတီႈ။ သွင်ႁူဝ်ၶေႃႈၼႆႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ တင်ႈတႄႇၸုမ်းဢူၺ်းလီ ပေႃးထွင်ႇသၢမ်ၸုမ်း လႄႈ ၸုမ်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း လၢႆလၢႆပိုၼ်ႉတီႈ ၼႂ်းၸိုင်ႈတႆး ပေႃးထွင်ႇၼၼ်ႉ မီးၵူၼ်းမိူင်းၼႂ်းပိုၼ်ႉတီႈ လႆႈတၢႆၵႂႃႇ 100 ပၢႆသေ ဢၼ်မၢတ်ႇၸဵပ်းၵေႃႈ မီး 100 ပၢႆမိူၼ်ၵၼ်။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၽၢႆႇၸုမ်းဢူၺ်းလီ ပေႃးထွင်ႇသၢမ်ၸုမ်း MNDAA၊ AA၊ TNLA ပိုၼ်ၽၢဝ်ႇၵႂႃႇဝႃႈ တင်ႈတႄႇဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ 2023 ထိုင်ၼႂ်းလိူၼ်တီႇသႅမ်ႇပႃႇ 2023 ၼႆႉ ၼႂ်းၼႃႈလိၼ်ၽွင်းငမ်းၵူဝ်းၵၢင်ႉၼၼ်ႉ မီးၵူၼ်းလႆႈတၢႆၵႂႃႇ 53 ၵေႃႉ၊ မၢတ်ႇၸဵပ်း 26 ၵေႃႉ၊ ၼႂ်းၼႃႈလိၼ်ၽွင်းငမ်းပလွင်သမ်ႉ ၵူၼ်းမိူင်းတၢႆၵႂႃႇ 67 ၵေႃႉ၊ မၢတ်ႇၸဵပ်း 100 ၵေႃႉ၊ ႁိူၼ်းယေးလူႉၵွႆ မွၵ်ႈ 210 လင် လႄႈ ၼႂ်းပိုၼ်ႉတီႈရၶႅင်ႇသမ်ႉ တၢႆ 27 ၵေႃႉ၊ မၢတ်ႇၸဵပ်း 104 ၵေႃႉသေ ထုၵ်ႇတီႉၺွပ်းသမ်ႉ မီးဝႆႉ 81 ၵေႃႉ၊ ၼႂ်းၼၼ်ႉ မီးလုၵ်ႈဢွၼ်ႇ ဢႃႇယုဢမ်ႇပႆႇတဵမ် 18 ၶူပ်ႇ ႁူၵ်းၵေႃႉ ဝႃႈၼႆ။ ပႃးဝႆႉထႅင်ႈ ၸၢဝ်းၶိူဝ်းမုသလိမ်ႇ 14 ၵေႃႉ ဝႃႈၼင်ႇၼႆယူႇယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်တၢႆၵူၼ်းမိူင်းၸိူဝ်းၼႆႉ တၢင်းၽၢႆႇၸုမ်းဢူၺ်းလီ ပေႃးထွင်ႇသၢမ်ၸုမ်းတႄႉဝႃႈ သိုၵ်းမၢၼ်ႈဢဝ်ၵူၼ်းမိူင်းႁဵတ်းပဵၼ်ပဝ်ႉမၢႆသေ ယိုဝ်းၵွင်ႈလူင်ၵွင်ႈဢွၼ်ႇသႂ်ႇလႄႈ ၵူၼ်းမိူင်းၸင်ႇလႆႈမၢတ်ႇၸဵပ်းလူႉတၢႆၼႆယဝ်ႉ။ တၢင်းၽၢႆႇသိုၵ်းမၢၼ်ႈၵေႃႈ ယၢမ်ႈပိုၼ်ၽၢဝ်ႇဝႆႉဝႃႈ ၵွပ်ႈပိူဝ်ႈၸုမ်းဢူၺ်းလီ ပေႃးထွင်ႇသၢမ်ၸုမ်း ယူႇၼႂ်းၵႄႈၵူၼ်းမိူင်း ၸွမ်းႁိူၼ်းၵူၼ်းမိူင်းသေ ပိုတ်းယိုဝ်းတပ်ႉပၢင်သဝ်းသိုၵ်းမၢၼ်ႈ ႁၢဝ်ႈႁႅင်းလႄႈ တၢင်းၽၢႆႇသိုၵ်းမၢၼ်ႈၵေႃႈ ၵႃႈတေလႆႈၸမ်ပဵၼ်တုမ်ႉတွပ်ႇယိုဝ်းၵႂႃႇၶိုၼ်း ဢၼ်မီးၸုမ်းဢူၺ်းလီယူႇသဝ်းဝႆႉၼၼ်ႉၼႆယူႇ။ ယွၼ်ႉပၢင်တိုၵ်းၼႆႉသေ ၵူၼ်းမိူင်းၸိူဝ်းဢမ်ႇမီးတၢင်းၽိတ်းသင် လႆႈမၢတ်ႇၸဵပ်းလူႉတၢႆ ၸွမ်းၼႂ်းၵႄႈၵၢင်ပၢင်တိုၵ်းလႄႈ ႁိူၼ်းယေးၵေႃႈ လူႉၵွႆၸွမ်းတင်းၼမ်သေဢမ်ႇၵႃး ၵူၼ်းမိူင်းၼႂ်းၸိုင်ႈတႆး ပေႃးထွင်ႇလႆႈပၢႆႈၽေးပၢင်တိုၵ်းဝႆႉ ၼပ်ႉႁူဝ်ႁဵင်ယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ဢိတ်ႇသရေး မႄႈၶွၵ်ႈ ပိုတ်းယိုဝ်းၼႂ်းၵႃႇၸႃႇ သင်ႇၵူၼ်းမိူင်းၶၢႆႉဢွၵ်ႇၼႂ်းပိုၼ်ႉတီႈ။ ၼႂ်းၽွင်းယၢမ်းဢၼ်မီးလွင်ႈမႆႈၸႂ်ၵူဝ် ၵူၼ်းမိူင်းပႃႇလႅတ်ႉသတၢႆး ဢမ်ႇမီးပိုၼ်ႉတီႈတႃႇၶၢႆႉပၢႆႈၽေးပၢင်တိုၵ်းၼၼ်ႉ ၽၢႆႇတၢင်းတပ်ႉသိုၵ်းဢိတ်ႇသရေး မႄႈၶွၵ်ႈ ၶဝ်ႈလုမ်ႈတိုၵ်းၸုမ်းသိုၵ်းႁႃးမၢတ်ႉသ် ၼႂ်းပိုၼ်ႉတီႈၵႃႇၸႃႇပွတ်းၸၢၼ်း။ ဝၼ်းထီႉ 5 လိူၼ်တီႇသႅမ်ႇပႃႇ 2023 လိူၼ် 12 လွင်ႈ 8 ၶမ်ႈ ပီတႆး 2117 ၼီႈၼၼ်ႉ ၽၢႆႇတၢင်းဢိတ်ႇသရေး လႆႈသူင်ႇၵႃးၵၢပ်ႇလဵၵ်းလႄႈ ႁႅင်းၵူၼ်း ၶဝ်ႈဢိူမ်ႈၸမ်ဝႅတ်ႉလွမ်ႉဝဵင်း ၶၢၼ်ႇယူႇၼိတ်ႉသ် ၼႂ်းပိုၼ်ႉတီႈၵႃႇၸႃႇပွတ်းၸၢၼ်း တႃႇၶွတ်ႇလၢင်ႉပႅတ်ႈၸုမ်းသိုၵ်းႁႃးမၢတ်ႉသ်သေ ယုမ်ႇယမ်ဝႃႈ ဝဵင်းၶၢၼ်ႇယူႇၼိတ်ႉသ် မီးငဝ်ႈတပ်ႉၸုမ်းလူင်လႄႈ ၽူႈဢွၼ်ႁူဝ်ၸုမ်းသိုၵ်းႁႃးမၢတ်ႉသ် သိူင်ႇတူဝ်ဝႆႉၼႂ်းဝဵင်းၼႆႉသေ လႆႈပိုတ်ႇသဵၼ်ႈတၢင်းပၼ်ၵူၼ်းမိူင်း ၵႂႃႇတႃႇႁႂ်ႈၶၢႆႉပၢႆႈဢွၵ်ႇၼႂ်းပိုၼ်ႉတီႈ ဢၼ်တေၸၢင်ႈမီးလွင်ႈပိုတ်းယိုဝ်းၵၼ်ၼၼ်ႉထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈၸတ်းၵၢၼ်ႁွင်ႈၵၢၼ်ၵူၼ်းပၢႆႈၽေး ၸၢတ်ႈၸိုင်ႈလုမ်ႈၾႃႉ တႃႇၵူၼ်းမိူင်းပႃႇလႅတ်ႉသတၢႆး လႆႈလၢတ်ႈဝႃႈ ဢိတ်ႇသရေးသင်ႇႁႂ်ႈၵူၼ်းမိူင်းမွၵ်ႈ 600,000 ၵေႃႉ ၶၢႆႉပၢႆႈၼႂ်းပိုၼ်ႉတီႈ ဢၼ်တေၸၢင်ႈမီးလွင်ႈပိုတ်းယိုဝ်းၵၼ်သေ ၵူၼ်းပၢႆႈၽေးၸိူဝ်းၼၼ်ႉၵေႃႈ တေၸၢင်ႈထုၵ်ႇမိပ်ႇဢီးႁႂ်ႈၵႂႃႇယူႇဝဵင်းရႃႇၾႃႇ ဢၼ်ယူႇတိတ်းၸပ်းၸွမ်းလႅၼ်လိၼ်မိူင်းဢီးၵျိပ်ႉ ဢၼ်မီးၵူၼ်းပၢႆႈၽေးဝႆႉယူႇတင်းၼမ်ၼၼ်ႉလႄႈ ၽၢႆႇတၢင်းၸၢတ်ႈၸိုင်ႈလုမ်ႈၾႃႉၵေႃႈ လႆႈလၢမ်းၶၢတ်ႈဝႃႈ ယၢမ်းၽွင်းတေႃႈလဵဝ် ၵူၼ်းမိူင်းၼႂ်းပိုၼ်ႉတီႈၵႃႇၸႃႇ မွၵ်ႈ 1.8 လၢၼ်ႉၵေႃႉ လႆႈၶၢႆႉပၢႆႈၽေးပၢင်တိုၵ်းဝႆႉ ဝႃႈၼႆ။ ၸိူင်ႉႁိုဝ်ၵေႃႈလီ တႄႇၸဵမ်မိူဝ်ႈၸုမ်းသိုၵ်းႁႃးမၢတ်ႉသ် ပိုတ်းယိုဝ်းသႂ်ႇဢိတ်ႇသရေး မိူဝ်ႈဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ 2023 ၼၼ်ႉ တေႃႇထိုင်ယၢမ်းလဵဝ် ပၢင်တိုၵ်းၼႂ်းၵႄႈၵၢင်တင်းသွင်ၽၢႆႇ ၶွပ်ႈတဵမ် 2 လိူၼ်ယဝ်ႉသေ ၽၢႆႇတၢင်းၸုမ်းသိုၵ်းႁႃးမၢတ်ႉသ် လႄႈ ၵူၼ်းမိူင်းပႃႇလႅတ်ႉသတၢႆး လႆႈလူႉသဵင်ႈတၢႆ ဢမ်ႇယွမ်း 16,248 ၵေႃႉ၊ မၢတ်ႇၸဵပ်း 43,616 ၵေႃႉ လႄႈ ၽၢႆႇတၢင်းဢိတ်ႇသရေး လူႉသဵင်ႈတၢႆၵႂႃႇယဝ်ႉ တီႈဢေႇသုတ်း 1,200 ၵေႃႉ ဝႃႈၼႆ။ ၼွၵ်ႈလိူဝ်သေၼႆႉ ၽၢႆႇၽူႈတၢင်လၢတ်ႈ တပ်ႉသိုၵ်းဢိတ်ႇသရေး လၢတ်ႈဝႃႈ ဢိတ်ႇသရေး လႆႈပိုတ်းယိုဝ်းသႂ်ႇ ၶူင်သၢင်ႈပိုၼ်ႉထၢၼ် ၸုမ်းသိုၵ်းႁႃးမၢတ်ႉသ် ဢၼ်မီးယူႇၼႂ်းပိုၼ်ႉတီႈၵႃႇၸႃႇ ပွတ်းႁွင်ႇ ပွတ်းၵၢင် ပွတ်းၸၢၼ်း လႄႈ တေသိုပ်ႇပိုတ်းယိုဝ်းၵႂႃႇ ဢမ်ႇထၢတ်ႇဢမ်ႇဝႆး ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။